မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 22 လိူၼ် 8 ပီ 2024 ယၢမ်းၵၢင်ၼႂ် ၼမ်ႉသၢႆလူၼ်ႉၾၢင်ၼွင်းထူမ်ႈ ၵၢတ်ႇတႃႈလေႃႉ ပွၵ်ႉမၢၵ်ႇၵႃႇႁူဝ်ၶမ်း ပွၵ်ႉသၼ်သၢႆး ပွၵ်ႉပုင်းထုၼ် လႄႈ ပွၵ်ႉမႄႈၶၢဝ် ၼႂ်းဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း ယွၼ်ႉၾူၼ်တူၵ်းထပ်းၵၼ်မႃးလၢႆဝၼ်းဝႃႈၼႆ။ ၵူၼ်းပိုၼ်ႉတီႈဝဵင်းတႃႈၶီႈလဵၵ်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပီၼႆႉၼမ်ႉထူမ်ႈႁႅင်းလိူဝ်ၵူႈပီ။ ၶၢဝ်းၾူၼ်ၼႆႉၵူၺ်း ၼမ်ႉထူမ်ႈတီႈတႃႈၶီႈလဵၵ်းၼႆႉ ဢမ်ႇယွမ်းႁႃႈပွၵ်ႈယဝ်ႉ။ တီႈၵၢတ်ႇတႃႈလေႃႉၼၼ်ႉ ၼမ်ႉပဵင်းဢူၵ်းပဵင်းၶေႃးၼႆႉ တႄႇဢဝ်ဝတ်ႉသၢႆမိူင်း တေႃႇထိုင်ၵၢတ်ႇသၼ်သၢႆးၼၼ်ႉ လူတ်ႉၶိူင်ႈၵႃးဢွၼ်ႇၸိူဝ်းၼႆႉ ဢမ်ႇၸၢင်ႈၵႂႃႇမႃးလႆႈသေဢိတ်းၶႃႈ ယွၼ်ႉၼမ်ႉလိုၵ်ႉႁႅင်းဢေႃႈဝႃႈၼႆ။ ယွၼ်ႉၼမ်ႉသၢႆလုပ်ႇထူမ်ႈႁၢဝ်ႈႁႅင်း ၼႂ်းဝဵင်းတႃႈၶီႈလဵၵ်းၼႆႉသေ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း ၵူၼ်းၶၢႆႁၢင်ႈၶွင်ၵိၼ်ယမ်ႉ ၶူဝ်းၼုင်ႈဝႆၸိူဝ်းၼႆႉ ထူပ်းတၢင်းယၢပ်ႇၽိုတ်ႇႁႅင်း။ ၸဝ်ႈႁၢၼ်ႉၶၢႆၶွင်ၵိၼ်ယမ်ႉၵေႃႉၼိုင်ႈ တီႈဝဵင်းတႃႈၶီႈလဵၵ်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ တႄႇဢဝ်ဝတ်ႉသၢႆမိူင်း တေႃႇထိုင်ၵၢတ်ႇသၼ်သၢႆးၼၼ်ႉ လၢၼ်ႉၶၢႆၶူဝ်းၵုၼ်ႇ ၶွင်ၵိၼ်ယမ်ႉ ၸွမ်းတၢင်းလူင်ၼၼ်ႉ ဢမ်ႇၸၢင်ႈပိုတ်ႇၶၢႆသေဢိတ်း။ ပွၵ်ႈၼႆႉတေလႆႈဝႃႈ ၼမ်ႉထူမ်ႈႁႅင်းလိူဝ်ၵူႈပွၵ်ႈဢေႃႈ။ တေႃႇထိုင်ယၢမ်းလဵဝ် ၼမ်ႉပႆႇယွမ်းလူင်းၶႃႈဝႃႈၼႆ။ တႄႇဢဝ်ႁူဝ်လိူၼ်ၸုၼ်ႇၼၼ်ႉမႃး တေႃႇထိုင်ႁၢင်လိူၼ်ဢေႃးၵၢတ်ႉၼႆႉ ၼမ်ႉသၢႆလူၼ်ႉၾၢင်ၼွင်းထူမ်ႈ ဝဵင်းတႃႈၶီႈလဵၵ်း ဢမ်ႇယွမ်းႁႃႈပွၵ်ႈယဝ်ႉ။ တီႈႁိူၼ်းၶႃႈၼႆႉ တိုၵ်ႉႁဵတ်းလွင်ႈမူတ်းသႂ်ယဝ်ႉၵႂႃႇလၢႆဝၼ်းၼႆႉၵူၺ်း။ မိူဝ်ႈဝႃးၼႆႉ ၺႃးၼမ်ႉထူမ်ႈထႅင်ႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်။ ၵုမ်ႇလႆႈလၢင်ႉၽဵဝ်ႈၸွမ်းၼမ်ႉထူမ်ႈၼႆႉ မီးမႃးသွင်သၢမ်ပွၵ်ႈယဝ်ႉ။ ၵုမ်ႇလႆႈႁိူဝ်ႉၸွမ်းၼမ်ႉထူမ်ႈၼႆႉၵူၺ်း ၵၢၼ်ငၢၼ်းၵေႃႈဢမ်ႇပဵၼ်။ ၵူၼ်းပိုၼ်ႉတီႈဝဵင်းတႃႈၶီႈလဵၵ်း သိုပ်ႇလၢတ်ႈၼႄၼင်ႇၼႆ။ လိူဝ်ၼၼ်ႉ ဢၼ်ၵူၼ်းမိူင်းယၢပ်ႇၽိုတ်ႇလိူဝ်ႁႅင်းထႅင်ႈတႄႉ ၸိူဝ်းၵူၼ်းမိူင်းႁႃၸဝ်ႉၵိၼ်ၶမ်ႈ လႆႈၵိုတ်းယင်ႉၵၢၼ်ငၢၼ်းမႃးသေ ဢမ်ႇမီးငိုၼ်းၶဝ်ႈ ယဝ်ႉၵေႃႈ ဢမ်ႇၸၢင်ႈဢွၵ်ႇႁႃသိုဝ်ႉၶွင်ၵိၼ်ယမ်ႉတၢင်းၼွၵ်ႈၸိူဝ်းၼႆႉ ယွၼ်ႉၼမ်ႉထူမ်ႈႁႅင်း။ ဢိင်ၼိူဝ်လွင်ႈၼမ်ႉသၢႆၵႆႉလုပ်ႇထူမ်ႈ ၼႂ်းဝဵင်းတႃႈၶီႈလဵၵ်းၸိူင်ႉၼႆ ယွၼ်ႉႁွင်ႈၼမ်ႉၵႅပ်ႈတိုၼ်ႈ ယုၵ်းယၵ်းၶမ်ၼမ် ယူႇတီႈလူင်ပွင်ၸိုင်ႈ တင်းသွင်ၽင်ႇၸိုင်ႈမိူင်းၵေႃႈ ဢမ်ႇၵႄႈလိတ်ႈပၼ်သင်။ ၵူၼ်းပိုၼ်ႉတီႈတႃႈၶီႈလဵၵ်းလၢတ်ႈ။ ၶၢဝ်ႇၸၢႆးယွတ်ႈၶမ်းၶဝ် မႂ်ႇသုင်ၶႃႈ။